မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တုၵ်ႉယၢမ်းမႅၼ်ႈ ၼႂ်းဝၼ်းထီႉ 10 လိူၼ်ထူၼ်ႈ 4 ပီ 2025။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုၵ်ႉတွၼ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ငဝ်းလၢႆးၵၢၼ်သိုၵ်းၵၢၼ်မိူင်း တီႈၼႂ်းမိူင်းႁူမ်ႈတုမ် လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလူၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်း ငဝ်းလၢႆး တီႈၼႂ်းမိူင်းတႆးပွတ်းႁွင်ႇ ဢၼ်မီးႁူဝ်ၶေႃႈၶၢဝ်ႇၸိုဝ်ႈဝႃႈ KIO လႄႈ PSLF TNLA တႄႇဢုပ်ႇဢူဝ်းပလွင်ႈ ပၼ်ႁႃၼႃႈလိၼ်ၵၼ် ၼႂ်းၸိုင်ႈတႆးပွတ်းႁွင်ႇ။ ၵႅမ်ႁူဝ်ပဝ်ႈ KIO ၸွမ်သိုၵ်းၵမ်ႇမေႃႇ တႅမ်ႈတၢင်ႇပိုၼ်ၽၢဝ်ႇ ၼႂ်းသိုဝ်ႇတဝၼ်းၵူၼ်းဝႃႈ ၵဵဝ်ႇၵပ်းလူၺ်ႈလွင်ႈၼႃႈလိၼ်သိုၵ်း KIO လႄႈ PSLF TNLA ဢၼ်လႆႈပဵၼ်ပၼ်ႁႃၵၼ်ယူႇ တီႈၼႂ်းၸိုင်ႈတႆးပွတ်းႁွင်ႇၼၼ်ႉ တႄႇလႆႈမီးလွင်ႈဢုပ်ႇဢူဝ်းၵၼ်ၵႂႃႇယဝ်ႉဝႃႈၼႆ။ ၸွမ်းၼင်ႇ မိူဝ်ႈၼႂ်းဝၼ်းထီႉ 9 လိူၼ်ထူၼ်ႈ 4 ပီ 2025 မိူဝ်ႈဝႃး မၼ်းၸဝ်ႈလႆႈပိုၼ်ၽၢဝ်ႇ လူၺ်ႈၼႃႈလိၵ်ႈသိုဝ်ႇသူႇတဝၼ်းၵူၼ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ မေတ္တာရပ်ခံခြင်း တုၵ်းယွၼ်းထိုင်ၼႆသေ တုၵ်းယွၼ်းထိုင်ဝႆႉ ၵူၼ်းမိူင်းၼႂ်းပိုၼ်ႉတီႈလႄႈ ၸုမ်းသိုဝ်ႇၶၢဝ်ႇၶဝ် ၶႅၼ်းတေႃႈၵမ်ႉထႅမ်ႁဵတ်းသၢင်ႈပၼ် ၸွမ်းၼင်ႇၵၢင်ၸႂ်သေၵမ်းၼႆယဝ်ႉ။ ပၢင်ဢုပ်ႇၵုမ်ၵၼ် ၼႂ်းၵႄႈၵၢင်သိုၵ်းၶၢင် KIO လႄႈ သိုၵ်းပလွင် PSLF TNLA ၶဝ်လႆႈတႄႇဢုပ်ႇဢူဝ်းၵၼ်ဝႆႉလူင်ႈၼႃႈယဝ်ႉ။ ၶႅၼ်းတေႃႈၸွႆႈႁႂ်ႈပီႈၼွင်ႉၼႂ်းပိုၼ်ႉတီႈလႄႈ ၽူႈဢၼ်ၸႂ်ႉတိုဝ်းမီႇတီႇယႃႇဢွၼ်ႇလၢႆးၶဝ် ပွင်ႇၸႂ်သေ ၸွႆႈထႅမ်သေၵမ်းၶႃႈ။ ႁဝ်းၶႃႈၵေႃႈ မုင်ႈမွင်းလွင်ႈၵမ်ႉထႅမ် တီႈၽူႈၸိူဝ်းၶႂ်ႈပၼ်တၢင်းႁၼ်ထိုင်လႄႈ ၶႂ်ႈပိုင်ႈၼႄတၢင်းၼၼ်ႉယူႇၼႆ ၸွမ်သိုၵ်းၵမ်ႇမေႃႇလၢတ်ႈၼင်ႇၼႆ။ ၼႂ်းၸိုင်ႈတႆးပွတ်းႁွင်ႇ မိူၼ်ၼင်ႇ ၼႂ်းၸႄႈဝဵင်းၵူတ်ႉၶၢႆ၊ ၸႄႈဝဵင်းမၢၼ်ႈတူင်ႈ၊ ၸႄႈဝဵင်းၼမ်ႉၶမ်း၊ ၸႄႈဝဵင်းမိူင်းမိတ်ႈ ၸႃႉၵႂႃႇၸိူဝ်းၼႆႉ ယွၼ်ႉၼႃႈတီႈသွၼ်ႉၵၼ်သေ တပ်ႉသိုၵ်း KIO၊ KIA လႄႈ တပ်ႉသိုၵ်းပလွင် PSLF TNLA ၶဝ်ၼႆႉ လုၵ်ႈၼွင်ႉတင်းသွင်ၽၢႆႇ ၵႆႉၵႆႉလႆႈပဵၼ်ပၼ်ႁႃမႃး ဢမ်ႇထၢတ်ႇဢမ်ႇဝႆးသေ ထိုင်တီႈလုၵ်ႈတပ်ႉသွင်ၽၢႆႇ သမ်ႉပေႃးလႆႈထဵင်မေႃးပေႃႉထုပ်ႉၵၼ် ႁၢဝ်ႈႁႅင်းလၢႆပွၵ်ႈလၢႆၵမ်းၼႆယဝ်ႉ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ ၼႂ်းပၢင်တိုၵ်းသိမ်းဢဝ်ဝဵင်းၽလႃးၼၼ်ႉ သိုၵ်းရၶႅင်ႇ AA ၸွႆႈထႅမ်ပၼ်တင်းသိုၵ်းလႄႈ တပ်ႉပွင်းသူႉ ဢႃႇၺႃႇၶဝ် သမ်ႉၸွႆႈပႃးတိုၵ်းတေႃးၸွႆႈ။ ၸုမ်းပီႈၼွင်ႉၶျၢင်း Chin Brotherhood CB ပိုၼ်ၽၢဝ်ႇဢွၵ်ႇဝႆႉ မိူဝ်ႈလိူၼ်ထူၼ်ႈ 4 ဝၼ်းထီႉ 9 ၼႆႉဝႃႈ ၸုမ်းပီႈၼွင်ႉၶျၢင်းလႄႈ တပ်ႉသိုၵ်းဢူၺ်းလီ တပ်ႉပွင်းသူႉ ဢႃႇၺႃႇၶဝ် ၶဝ်ႈႁူမ်ႈပၢင်တိုၵ်း တႃႇသိမ်းဢဝ်ဝဵင်းၽလႃး ၸႄႈမိူင်းၶျၢင်းၼၼ်ႉသေ တပ်ႉသိုၵ်းရၶႅင်ႇ AA ၵေႃႈ ပၼ်ပၢႆးဝူၼ်ႉ ၵဵဝ်ႇလူၺ်ႈတၢင်းၵၢၼ်သိုၵ်းလႄႈ ဢိၵ်ႇပႃး ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်း ၸုၼ်ႉယၢမ်း ၸိူဝ်းၼႆႉၼႆယဝ်ႉ။ ဝၢႆးသေတိုၵ်းသိမ်းဢဝ်လႆႈ တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ တပ်ႉၵွင် ၶလယ 268 ဢၼ်ၵိုတ်းဝႆႉလိုၼ်းသုတ်း ဢၼ်မီးတီႈၽလႃးၼၼ်ႉယဝ်ႉ မိူဝ်ႈလိူၼ်ဢေႇပရႄႇ ဝၼ်းထီႉ 7 ၼၼ်ႉ တပ်ႉသိုၵ်းပီႈၼွင်ႉၶျၢင်းၶဝ် ၸင်ႇၵုမ်းၵမ်လႆႈ ဝဵင်းၽလႃးတင်းမူတ်းၼႆယဝ်ႉ။ ပၢင်တိုၵ်းတႃႇတေသိမ်းဢဝ် ဝဵင်းမိၼ်းတတ်ႉ ဝဵင်းၽလႃးၼႆႉ တႄႇမိူဝ်ႈလိူၼ်ၼူဝ်ႇဝႅမ်ႇပႃႇ ဝၼ်းထီႉ 9 ပီ 2024 ၼၼ်ႉသေ လိုၼ်းသုတ်းၵေႃႈ ၸင်ႇယိုတ်းသိမ်းဢဝ်လႆႈ ဝဵင်းမိၼ်းတတ်ႉ ဝၼ်းထီႉ 15 လိူၼ်ထူၼ်ႈ 12 ပီ 2024 ၼၼ်ႉၼႆသေတႃႉ ဝၢႆးသေၼၼ်ႉ ၸင်ႇထူဝ်းသိုၵ်းလေႃႇတိုၵ်းသိမ်းဢဝ်ဝဵင်းၽလႃး လႆႈၸႂ်ႉၶၢဝ်းယၢမ်း 5 လိူၼ်သေ ၸင်ႇယိုတ်းသိမ်းဢဝ်လႆႈၼႆယဝ်ႉ။ ၼင်ႇႁိုဝ် တပ်ႉပၢင်သဝ်းသိုၵ်းမၢၼ်ႈ တပ်ႉၵွင် ၶလယ 268 တေဢမ်ႇတူၵ်းသုမ်းတီႈတိုၵ်းၽလႃးၼၼ်ႉ ၶွင်ႇသီႇသိုၵ်းမၢၼ်ႈ လႆႈသူင်ႇႁႅင်းသိုၵ်း ပၢၵ်ႇပၢႆ ၶဝ်ႈၸူးတီႈတပ်ႉ ၶလယ 89 သဵင်ႈၵႃႈ လႆႈထႅမ်ႁႅင်းသိုၵ်း ၶဝ်ႈတီႈတပ်ႉၵွင် ၶလယ 391 ဢၼ်မီးပႃးတႂ်ႈ တပ်ႉၸုမ်း 77 ၼၼ်ႉထႅင်ႈ 100 ၵေႃႉၼႆယဝ်ႉ။ ယဝ်ႉၵေႃႈ လႆႈႁူႉဝႃႈ ၼႂ်းၶၢဝ်းတၢင်းပၢင်တိုၵ်း 5 လိူၼ်ၼႆႉ သိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်းတေႃး ပွၵ်ႈပွင်မၼ်း ႁဵင်ပွၵ်ႈပၢႆပၢႆၼႆယဝ်ႉ။ ဢၼ်ၶဝ်ႈႁူမ်ႈပႃး ၼႂ်းပၢင်တိုၵ်းသိမ်းဢဝ်ဝဵင်းၽလႃး ၶၢဝ်းတၢင်း 5 လိူၼ်ၼႆႉ ပဵၼ်ၸုမ်းတပ်ႉပီႈၼွင်ႉၶျၢင်းလႄႈ 96 Soldier PDF၊ တပ်ႉသိုၵ်းလုၵ်ႉၽိုၼ်ႉၸိူဝ်ႉၸၢတ်ႈမၢၼ်ႈ PNRA၊ တပ်ႉပွင်းသူႉၾႅတ်ႇတရႄႇၸႄႈၵႅင်း SFT၊ တပ်ႉၵႅတ်ႇၶႄယေႃး YPDF၊ တပ်ႉၵႅတ်ႇၶႄၸႄႈတွၼ်ႈၵလေး ၸိူဝ်းၼႆႉလႄႈ ႁူမ်ႈပႃးတင်း တပ်ႉသိုၵ်းဢူၺ်းလီ 16 ၸုမ်း ႁူမ်ႈၵၼ်သေ လေႃႇတိုၵ်းမႃးဝႃႈၼႆ။ တေႃႈလဵဝ် ဢၼ်ၸုမ်းပီႈၼွင်ႉၶျၢင်းလႄႈ ၸုမ်းဢူၺ်းလီႁူၵ်းၸုမ်း သိမ်းၵုမ်းၵမ်ဢဝ်လႆႈဝႆႉၼၼ်ႉတႄႉ ပဵၼ်ဝဵင်းမတူပီႇ၊ ၵၢၼ်ႇပလႅတ်ႉ၊ မိၼ်းတတ်ႉ ႁူမ်ႈပႃးတင်း ဝဵင်းၽလႃး ၸိူဝ်းၼႆႉ။ ယဝ်ႉၵေႃႈ ဢၼ်ၵိုတ်းဝႆႉ မိူၼ်ၼင်ႇ ဝဵင်းႁႃးၶႃး၊ ဝဵင်းတီးတိၼ်ႇ၊ တၼ်တလၢၼ်ႇ ၸိူဝ်းၼႆႉ ၶွင်ႇသီႇသိုၵ်းမၢၼ်ႈ တိုၵ်ႉၵုမ်းၵမ်ဝႆႉယူႇၼႆယဝ်ႉ။ ဢေႃႈၶႃႈ ၶၢဝ်ႇငၢဝ်းသွင်ႁူဝ်ၶေႃႈၼႆႉၵေႃႈ လႆႈဢိင်ဢဝ်မႃးတီႈ ငဝ်းလႅင်းႁုင်ႈမႂ်ႇၶႃႈဢေႃႈ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ ၸုမ်းလုၵ်ႉၽိုၼ်ႉ ယိုတ်းၵုမ်းလႆႈထႅင်ႈ ဝဵင်းဢိၼ်းတေႃႇ။ ၽွင်းမိူဝ်ႈသိုၵ်းမၢၼ်ႈ သိုၵ်းၶၢင်လႄႈ ၸုမ်းလုၵ်ႉၽိုၼ်ႉ ပိုၼ်ၽၢဝ်ႇၵိုတ်းတိုၵ်းပဵၼ်တၢင်းၵၢၼ်ၼႆႉ ၼႂ်းဝၼ်းထီႉ 7 လိူၼ်ထူၼ်ႈ 4 ပီ 2025 ယၢမ်းၵၢင်ၶမ်ႈ ၸုမ်းလုၵ်ႉၽိုၼ်ႉ ယိုတ်းၵုမ်းလႆႈ ဝဵင်းဢိၼ်းတေႃႇ ၼႂ်းတိူင်းၸႄႈၵႅင်း ဢၼ်မီးတီႈလႅၼ်လိၼ်တိတ်းၸပ်းမိူင်းၶၢင်ဝႃႈၼႆ။ ၸုမ်းလုၵ်ႉၽိုၼ်ႉတင်းသိုၵ်းၶၢင် KIA ႁူမ်ႈၵၼ်သေ ယိုတ်းၵုမ်းလႆႈ ၼႂ်းဝၼ်းၼၼ်ႉ ယၢမ်းဝၢႆးဝၼ်း ၽွင်းပၢင်တိုၵ်းပဵၼ်ႁၢဝ်ႈႁႅင်းၼၼ်ႉ သိုၵ်းမၢၼ်ႈၸႂ်ႉၶိူင်ႈမိၼ်တိုၵ်း မႃးပွႆႇမၢၵ်ႇသႂ်ႇ ဢမ်ႇယွမ်း 40 ၵမ်း။ မိူဝ်ႈဝၼ်းထီႉ 2 ပူၼ်ႉမႃးၼႆႉ သိုၵ်းမၢၼ်ႈယိုတ်းမိူင်း တင်းၸုမ်းလုၵ်ႉၽိုၼ်ႉ ဢိၵ်ႇပႃးတပ်ႉသိုၵ်းၶၢင် KIA ပိုၼ်ၽၢဝ်ႇၵိုတ်းတိုၵ်းၵၼ် သၢမ်ဝူင်ႈသေတႃႉ သွင်ၽၢႆႇ ယိုဝ်းတိုၵ်းၵၼ်မႃးႁၢဝ်ႈႁႅင်း ၽၢႆႇသိုၵ်းမၢၼ်ႈၸႂ်ႉပႃးၶိူင်ႈမိၼ်တိုၵ်း ၶိူင်ႈၵႂၢင်ႈလူင် ယိုဝ်းၸွႆႈႁၢဝ်ႈႁႅင်း။ တႃႇယိုတ်းၵုပ်ႉလႆႈဝဵင်းဢိၼ်းတေႃႇၼႆႉ ၸုမ်းလုၵ်ႉၽိုၼ်ႉတင်းသိုၵ်းၶၢင် KIA ႁႅၼ်းသိုၵ်းလေႃႇတိုၵ်းမႃး ၸဵမ်မိူဝ်ႈဝၼ်းတီႈ 16 လိူၼ်ထူၼ်ႈ 8 ပီ 2024 ၼၼ်ႉသေ ပၢင်တိုၵ်းႁိုင်မႃး ၶၢဝ်းတၢင်းမွၵ်ႈ 8 လိူၼ်ယဝ်ႉ ၸင်ႇယိုတ်းၵုမ်းလႆႈ။ တီႈပၢင်တိုၵ်းၼၼ်ႉ တီႉၺွပ်းလႆႈပႃး ႁၢႆးသိုၵ်းၽၢႆႇသိုၵ်းမၢၼ်ႈ 40 ပၢႆ ယိုတ်းလႆႈပႃး မၢၵ်ႇမိုဝ်ႉၸုၼ်ႉယၢမ်းထႅင်ႈတင်းၼမ်။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၽၢႆႇသိုၵ်းမၢၼ်ႈတႄႉ ပႆႇပိုၼ်ၽၢဝ်ႇဢွၵ်ႇသင်။ မိူဝ်ႈၼႆႉ မီးၶၢဝ်ႇလိုဝ်းဢွၵ်ႇမႃးဝႃႈ တီႈဝဵင်းၽရႅမ်း ၼႂ်းမိူင်းၶျၢင်းၵေႃႈ ၸုမ်းသိုၵ်းၶျၢင်း ယိုတ်းၵုမ်းလႆႈ ၼႂ်းဝၼ်းတီႈ 7 လိူၼ်ထူၼ်ႈ 4 ပီ 2025 ဝႃႈၼႆသေတႃႉ ယူႇတီႈသိုၵ်းၶျၢင်းတႄႉ ပႆႇပိုၼ်ၽၢဝ်ႇပဵၼ်တၢင်းၵၢၼ်။ ဝၢႆးလင်သိုၵ်းမၢၼ်ႈယိုတ်းမိူင်းမႃး ၶၢဝ်းတၢင်း 4 ပီပၢႆၼႆႉ တီႈၼႂ်းမိူင်းႁူမ်ႈတုမ်ပတ်းပိုၼ်ႉ ၸုမ်းလုၵ်ႉၽိုၼ်ႉ ယိုတ်းၵုမ်းလႆႈဝႆႉ 95 ဝဵင်းယဝ်ႉ။ မိူဝ်ႈၼႆႉ ၼင်ႇႁိုဝ်တေယိုတ်းၵုမ်းလႆႈထႅင်ႈ ဝဵင်းမၢၼ်ႈမေႃႇ ၼႂ်းမိူင်းၶၢင်ၼၼ်ႉ သိုၵ်းၶၢင် တိုၵ်ႉသိုပ်ႇလေႃႇတိုၵ်း တပ်ႉသိုၵ်းမၢၼ်ႈယူႇ ၼႂ်းမိူင်းယၢင်းလႅင်သမ်ႉ ၸုမ်းႁူမ်ႈႁွမ်းသိုၵ်းယၢင်းလႅင် တင်းသိုၵ်းမၢၼ်ႈၵေႃႈ တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ဝႆႉႁၢဝ်ႈႁႅင်း တီႈႁိမ်းဝဵင်းဝေႃးရၶႄႇ သိုဝ်ႇၶၢဝ်ႇ People Spring ဢွၵ်ႇၼႄဝႆႉၼင်ႇၼႆ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ ပီၼႆႉ ပီႈၼွင်ႉၵဵင်းတုင် တႅမ်ႇၵႅၼ်ႇၵွင်ႈ တေသူင်ႇၸွမ်းၾိင်ႈထုင်းၵူၺ်း။ ပီၼႆႉ ပီႈၼွင်ႉၵူၼ်းၵဵင်းတုင် တေၸတ်းႁဵတ်းပွႆးသွၼ်းၼမ်ႉယူႇသေတႃႉ တႅမ်ႇၵႅၼ်ႇၵွင်ႈ တေဢဝ်ၵွင်ႈတၢင်ႇလူတ်ႉၵႃးသေ ၵႂႃႇသူင်ႇၵူပ်ႉၵူၺ်း ဝႃႈၼႆ။ ပေႃးထိုင်မႃး ဝၼ်းတီႈ 12 လိူၼ်ထူၼ်ႈ 4 ပီ 2025 ၼႆႉ ပဵၼ်ဝၼ်းၵႅၼ်ႇၵွင်ႈတႆး ၸွမ်းၼင်ႇၾိင်ႈမိူင်းၵဵင်းတုင် ၵူႈပီတႄႉ ဢွၼ်ၵၼ်ၸတ်းႁဵတ်းပၢင်ပွႆးၵႅၼ်ႇၵွင်ႈၸၢႆး ယွၼ်းၼမ်ႉယွၼ်းၾူၼ် ယွၼ်းယူႇလီၵိၼ်ဝၢၼ် ယွၼ်းသူးယွၼ်းလၢပ်ႈ ႁဵတ်းႁႂ်ႈပွႆးယႂ်ႇလူင် တွႆႇၵွင်ႈၸၢႆး မူၼ်ႈမူၼ်ႈသိူဝ်းသိူဝ်း။ ပီၼႆႉတႄႉ ယွၼ်ႉပိူဝ်ႈၽႅၼ်ႇလိၼ်ဝႆသေ ႁဵတ်းႁႂ်ႈၵူၼ်းမိူင်းမၢၼ်ႈမိူင်းတႆး လူႉသုမ်းတၢႆ ၼပ်ႉႁူဝ်ႁဵင်လႄႈ ပဵၼ်ဢၼ်ၸႂ်ဢမ်ႇလီၸွမ်း ၸင်ႇဝႃႈ ပီႈၼွင်ႉၵဵင်းတုင် တေၵိုတ်းပွႆးမူၼ်ႈသိူဝ်းၵူၼ်းၵိုၼ်းသေ တေႁဵတ်းၵႂႃႇၸွမ်းၾိင်ႈထုင်း လူၺ်ႈလၢႆးၵတ်းယဵၼ်ယဵၼ်ၵူၺ်းၼႆသေ ၵူၼ်းမိူင်းဝဵင်းၵဵင်းတုင် ၵေႃႉၼိုင်ႈ လၢတ်ႈၼင်ႇၼႆ။ ပီၼႆႉ ၼႂ်းဝၼ်းတီႈ 13 တႄႉ တႅမ်ႇၸတ်းပွႆးယႂ်ႇလူင်ယဝ်ႉ ၵွင်ႈၵေႃႈ ပိူၼ်ႈဢမ်ႇၵႅၼ်ႇယဝ်ႉ တေတၢင်ႇၵႃးၵႂႃႇလူႇ ၵူပ်ႉလွင်ႈၼမ်ႉ ၸိူင်ႉၼၼ်ၵူၺ်းယဝ်ႉ ဢမ်ႇႁဵတ်းပွႆးယဝ်ႉ။ ပေႃးႁဵတ်းပွႆးၵႅၼ်ႇၵွင်ႈၼႆ ၵူၼ်းတေၵိုၼ်းၼႃႇ ယွၼ်ႉပိူဝ်ႈယၢမ်းလဵဝ် မိူင်းႁဝ်းထူပ်းၽေးၽႅၼ်ႇလိၼ်ဝႆ တိုၵ်ႉပဵၼ်ငဝ်းလၢႆးတူၵ်းၸႂ်ၵူဝ်ႁႄယူႇ။ ၵွပ်ႈၼႆ ပီၼႆႉ ႁဝ်းၶႃႈ တေဢမ်ႇပႆႇမီးပွႆးမူၼ်ႈပွႆးသိူဝ်းယဝ်ႉ ဝႃႈၼႆ။ ပွႆးၵႅၼ်ႇၵွင်ႈ ဝဵင်းၵဵင်းတုင်ၼႆႉ ႁဵတ်းမႃးၸဵမ်ပၢၼ်ပူႇမွၼ်ႇ တေၵႅၼ်ႇၵွင်ႈ တွႆႇၵွင်ႈၸၢႆး ၵူၼ်းမိူင်းတေမႃးၵႃႈမူၼ်ႈသိူဝ်း ဢွၼ်ၵၼ်တွၼ်ႈ ယွၼ်းယူႇလီၵိၼ်ဝၢၼ် ယွၼ်းၾူၼ် ယွၼ်းၼမ်ႉပႃး။ ပေႃးၵႅၼ်ႇၵွင်ႈယဝ်ႉ တေဢွၼ်ၵၼ်ၵႂႃႇသူင်ႇႁၢင်ႈၵူပ်ႉလူင်းၼမ်ႉ ပဵၼ်ၾိင်ႈထုင်းၵူၼ်းမိူင်းၵဵင်းတုင် ႁဵတ်းမႃး 614 ပီယဝ်ႉ ၵူၼ်းပိုၼ်ႉတီႈလၢတ်ႈၼႆ။ ပွႆးၵႅၼ်ႇၵွင်ႈၵဵင်းတုင်ၼႆႉ ၵူၼ်းၵိုၼ်းၶွၼ်ႈၵူႈပီပီ တေမီးပီ 2020 ပဵၼ်ၶူဝ်ႇဝိတ်ႉလႄႈ ပီၼႆႉၵူၺ်း ဢၼ်တေဢမ်ႇႁဵတ်းၵိုၼ်းယႂ်ႇၵိုၼ်းလူင်ၼႆႉ ၵူႈပီတႄႉ ၵူၼ်းမႃးၶဝ်ႈပွႆးမီးၸမ်ႁဵင်ၼႆဢေႃႈ။ ပီၼႆႉ တီႈၵဵင်းတုင် ၾူၼ်ၵေႃႈဢမ်ႇတူၵ်းၶႃႈ မႆႈႁႅင်းဝႆႉၶႃႈဢေႃႈ။ ၸွမ်းၼင်ႇၾိင်ႈၵဵင်းတုင် မီးတႄႉ ပေႃးသူင်ႇယဝ်ႉ ယွၼ်းၾူၼ်ပႃးၸွမ်းၶႃႈဢေႃႈ ဝႃႈၼႆ။ လိူဝ်သေၼၼ်ႉ ၽွင်းပွႆးသွၼ်းၼမ်ႉ ၶႂ်ႈၾၢင်ႉၵႂႃႇမႃး ၵူဝ်ပဵၼ်ၽေးၵိုင်ႉၵၢင်ႉ ယႃႇၵိၼ်လဝ်ႈမဝ်းပႅတ်ႈသေ ႁေႃႈလူတ်ႉႁေႃႈၵႃးဝႆႉ ၵူၼ်းပိုၼ်ႉတီႈပၼ်ၾၢင်ႉဝႆႉၼင်ႇၼႆ။ ဝၼ်းတီႈ 7 လိူၼ်ထူၼ်ႈ 4 ပီ 2025 သိုၵ်းမၢၼ်ႈပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်ဝႃႈ ၵူၼ်းမိူင်းႁူမ်ႈတုမ်ပတ်းပိုၼ်ႉ ၸိူဝ်းၺႃးၽေးၽႅၼ်ႇလိၼ်ဝႆသေ လူႉတၢႆမီး 3600 ၵေႃႉ မၢတ်ႇၸဵပ်း 5017 ၵေႃႉလႄႈ ၵူၼ်းၸိူဝ်းႁၢႆဝႆႉမီး 160 ၵေႃႉ ဝႃႈၼႆ။ ဢေႃႈၶႃႈ ၶၢဝ်ႇငၢဝ်းသွင်ႁူဝ်ၶေႃႈၼႆႉၵေႃႈ လႆႈဢိင်ဢဝ်မႃးတီႈ သျၢၼ်းၼိဝ်းၶႃႈဢေႃႈ။